ထုၵ်ႈၵၢၼ်တြႃး။ ဝၢႆးမၼ်းတေမႃးဢႃးထုၵ်ႈၵၢၼ်တြႃး မၼ်းၸင်ႇမႃးႁိုဝ် ၸင်ႇမႃးဢဝ်သၢင်ႇၵၢၼ်းယွၵ်းၶဝ် ၶႅၼ်ႇယွၵ်းၶဝ် ၵုင်ႇဢိတ်းယွၵ်းၶဝ်ၸိူဝ်းၼႆႉ ၸင်ႇမႃးၶူၺ် ႁဵတ်းၸိူင်ႉၶူၺ်မေႃႈၼၼ်ႉ တႃႇတေတႃႇ ပေႃးတႃႇတမ်းၼိူဝ်ၸိၵ်းႁူဝ်မၼ်းၼႃႇ။ ပေႃးႁဵတ်းၸိူင်ႉၼၼ်ယဝ်ႉ ပေႃးၼႆ ၸင်ႇဝႃႈ မိူဝ်းဢဝ်ဢုမ်ၼမ်ႉ ဢၼ်လဵၵ်ႉယႂ်ႇၼၼ်ႉ မႃးၽွၵ်ႈၵူၼ်ႈမၼ်းၼႆႉ သႂ်ႇၼမ်ႉ ၽွၵ်ႈတၢၼ်ႇႁူးၶဵမ် ၸင်ႇဢဝ်မႃးတဵင်ႈသႂ်ႇၼိူဝ်ႁူဝ်မၼ်းၼၼ်ႉ။ ပေႃးတႂ်ႈမၼ်းၼၼ်ႉ ၸင်ႇမႃးဢဝ်သၢင်ႇၵၢၼ်းယွၵ်းလူင် ၶႅၼ်ႇယွၵ်းလူင် ၸိူဝ်းၼၼ်ႉ ၸုပ်ႉၼမ်ႉႁႂ်ႈတူၵ်း ၵိၼ်မၼ်း ထၢင်ႇမၼ်း ၵူၼ်ႈမၼ်း ဢႅဝ်မၼ်း ၸိူဝ်းၼႆႉ ၸင်ႇမႃးဢႃးထုၵ်ႈၵၢၼ်တြႃး။ ပေႃးမၼ်းတေၶႂ်ႈလပ်းၶႂ်ႈၼွၼ်း ၶႂ်ႈၼွင်ႇၼွၼ်းမႃး ၼမ်ႉသမ်ႉလႆတူၵ်းမႃး ႁဵတ်းၼႆ ၸင်ႇလပ်းၸင်ႇၼွၼ်း ၸင်ႇဢႃးထုၵ်ႈ ဢႃးထုၵ်ႈ ဢႃးထုၵ်ႈၵၢၼ်တြႃး။ ပေႃးဝႃႈဢႃးထုၵ်ႈၵၢၼ်တြႃး ၸဝ်ႈရႁၢၼ်းၵေႃႈ တူၺ်းသမႃႇထိမၼ်းတၢၼ်ႇလႆႈယဝ်ႉ ပေႃးၼႆ ၸင်ႇၵွႆႈမိူဝ်းယူႇတီႈမၼ်းၼႆ ပၼ်သတိတီႈ ႁဵတ်းၼႆႁႂ်ႈလႆႈဢႃးထုၵ်ႈ ပေႃးၼႆ မိူဝ်ႈတဵင်ႈၶိုၼ်းမႃးၼႃႇ ပဵၼ်သေႃးတႃႇပၼ်ႇ။ ပေႃးထိုင်ၵႆႇၶၼ်သုၵ်ႈၼိုင်ႈ ပေႃးၼႆ လႆႈသၵတႃႇၵၢမ်ႇ၊ ၵႆႇၶၼ်သွင်သုၵ်ႈ ပေႃးၼႆ ပဵၼ်ဢၼႃႇၵၢမ်ႇ။ ပေႃးဢႃႇယုင်ႇၵႂၢင်ႈမိူင်းလႅင်းယဝ်ႉ ပေႃးၼႆ ပဵၼ်ရႁၼ်းတႃႇၵႂႃႇ။ ၸင်ႇဝႃႈ သုတိမုၵ်ႉၸူဝ်းလူင် တေႃႇတင်းသၢင်ႇ ပဵၼ်ရႁၼ်းတႃႇယူႇ။